မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းႁွမ်ၶိူဝ်းလႅင်းၼႆၶႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ တပ်ႉမိူင်းပွၼ်လႄႈ တပ်ႉလွႆလႅမ် ႁူမ်ႈၵၼ်သေ သွၵ်ႈတဝ်ႁႃပိုတ်းယိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႂ်းၸႄႈဝဵင်းလွႆလႅမ် ဢမ်ႇၺႃးသေ ယိုဝ်းၵွင်ႈသႂ်ႇႁူဝ်ၶဝ်ႇ ၵူၼ်းၸၢဝ်းၶိူဝ်းပဢူဝ်း ၵေႃႉၼိုင်ႈ ထိုင်တီႈယွၵ်းပွင်ႇ။ မိူဝ်ႈပူၼ်ႉမႃး ဝၼ်းထီႉ 18 လိူၼ်မၢတ်ႉၶျ် ပီ 2015 ယၢမ်းၵၢင်ၼႂ် 10 မူင်းပၢႆၼၼ်ႉ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ တပ်ႉၵွင် ခမရ 517 မိူင်းပွၼ် ၽၢႆႇတႂ်ႈငဝ်ႈငုၼ်းၵုမ်းၵမ် ၽႅၼ်ၵၢၼ်သိုၵ်း စကခ 2 တိူင်းသိုၵ်းဝၼ်းဢွၵ်ႇ ရပခ လႄႈ တပ်ႉသိုၵ်းမၢၼ်ႈလွႆလႅမ် ႁူမ်ႈသွင်တပ်ႉ ႁႅင်းသိုၵ်းမွၵ်ႈ 50 ၵေႃႉ ၸွပ်ႇသွၵ်ႈႁႃပိုတ်းယိုဝ်း RCSS/SSA တီႈဝၢၼ်ႈတူင်ႇတႃႇၽိဝ် ၼႂ်းဢိူင်ႇတွင်ႇၼဝ်ႇ ၸႄႈဝဵင်းလွႆလႅမ် ၸိုင်ႈတႆးပွတ်းၸၢၼ်း ဢမ်ႇႁၼ်သေၵေႃႉလႄႈ သမ်ႉၵႂႃႇႁူပ်ႉၺႃးၵူၼ်းဝၢၼ်ႈ ဢၼ်ပဵၼ်ၸၢဝ်းၶိူဝ်းပဢူဝ်း ၸိုဝ်ႈႁွင်ႉ ၶုၼ်ဢွင်ႇသူၺ်ႇ ဢႃႇယု 35 ပီ ၽွင်းတိုၵ်ႉႁဵတ်းၵၢၼ်ယူႇ တီႈၼႂ်းသူၼ်မၼ်း။ သိုၵ်းမၢၼ်ႈထတ်းထၢမ်မၼ်းၸၢႆး ၵဵဝ်ႇလူၺ်ႈလွင်ႈတူင်ႉၼိုင် တပ်ႉသိုၵ်းၸိုင်ႈတႆး။ ၶုၼ်ဢွင်ႇသူၺ်ႇၵေႃႈ တွပ်ႇလၢတ်ႈဝႃႈ ဢမ်ႇလႆႈႁူႉႁၼ်ၸွမ်း ဢမ်ႇမီးသိုၵ်းတႆးတီႈၼႆႈၼႆသေ သိုၵ်းမၢၼ်ႈၸႂ်လမ် ဢဝ်ၵွင်ႈယိုဝ်းသႂ်ႇတီႈႁူဝ်ၶဝ်ႇမၼ်းၸၢႆး ထိုင်တီႈပေႃးယွၵ်းပွင်ႇၵႂႃႇ။ သိုပ်ႇထတ်းထၢမ်ထႅင်ႈဝႃႈ ၸုမ်းသိုၵ်းတႆးၶဝ် မူၵ်းသိူင်ႇတူဝ်ဝႆႉယူႇတီႈလႂ်ထႅင်ႈလူးၵွၼ်ႇၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၸိူင်ႉၼင်ႇၼႆ။ ဝၢႆးသေ သိုၵ်းမၢၼ်ႈထတ်းထၢမ် ယိုဝ်းၵွင်ႈသႂ်ႇၶုၼ်ဢွင်ႇသူၺ်ႇသေ ဢွၵ်ႇဝၢၼ်ႈၵႂႃႇယဝ်ႉၼၼ်ႉ ၵူၼ်းဝၢၼ်ႈတူင်ႇတႃႇၽိဝ်ၶဝ် ဢွၼ်ၵၼ်ၸွႆႈထႅမ်ဢဝ်တူဝ်မၼ်းၸၢႆး သူင်ႇပၼ်ႁူင်းယႃမိူင်းပွၼ်သေ ႁူင်းယႃမိူင်းပွၼ် ဢမ်ႇယႃလႆႈလႄႈ လႆႈသိုပ်ႇၶၢႆႉၵႂႃႇယူတ်းယႃတီႈႁူင်းယႃလူင်ဝဵင်းလွႆလႅမ် ဝႃႈၸိူင်ႉၼႆ။ မိူဝ်ႈပူၼ်ႉမႃး ဝၼ်းထီႉ 26 လိူၼ်ၾႅပ်ႉဝႃႇရီႇ ပီ 2015 ၼၼ်ႉၵေႃႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ခလရ 248 မိူင်းၼၢႆး ၽၢႆႇတႂ်ႈၵုမ်းၵမ် စကခ 2 မိူင်းၼွင် ႁႅင်းၵူၼ်း 49 ၵေႃႉ တင်ႈၸႂ်သိုပ်ႇ ၸွပ်ႇသွၵ်ႈႁႃ တပ်ႉပၢင်သဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တီႈၸႄႈဝဵင်းမွၵ်ႇမႆႇသေ သွင်ၽၢႆႇလႆႈပဵၼ်ပၢင်တိုၵ်းယိုဝ်းၵၼ် တင်းႁိုင် 1 ၸူဝ်ႈမူင်းပၢႆ ဝႃႈၸိူင်ႉၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇတူၺ်းထႅင်ႈ ၶၢဝ်ႇႁူဝ်ၼိုင်ႈၼႆၶႃႈ။ တပ်ႉသိုၵ်းၸိူဝ်ႉၸၢတ်ႈတဢၢင်းပူၵ်းပွႆႇ TNLA ဢဝ်ႁႅင်းသိုၵ်း 50 ၵေႃႉ ၵႂႃႇႁႄႉၵိုတ်းလူတ်ႉၵႃးၵႂႃႇမႃးၵူၼ်းမိူင်း ၼိူဝ်သဵၼ်ႈတၢင်းလူင် မူႇၸေႊ ၵူတ်ႉၶၢႆ ႁိုင် 2 ဝၼ်း ယွၼ်ႉသိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈတိုၵ်းယိုဝ်းၸုမ်းၸၢဝ်းၶိူဝ်းယူႇ ၶိူဝ်းၶိူဝ်းယႂ်ႇယႂ်ႇ။ လူတ်ႉၵႃးတၢင်ႇၶူဝ်းၵႃႉၶၢႆ လူတ်ႉၵႃး 12 လေႃႉ ႁူၵ်းလေႃႉ၊ ၵႃးတၢင်ႇၵူၼ်း ဢွၵ်ႇၶၢဝ်းတၢင်း သွင်လမ်း၊ ၵႃး HURF လႄႈ ၵႃး VNGO ႁူမ်ႈႁူၵ်းလမ်း ဢၼ်လုၵ်ႉတီႈမူႇၸေႊ တေပူၼ်ႉၵႂႃႇၵူတ်ႉၶၢႆ လႃႈသဵဝ်ႈၼၼ်ႉ လႆႈထုၵ်ႇတပ်ႉသိုၵ်းတဢၢင်း TNLA ႁႄႉၵိုတ်းဝႆႉ တီႈဝၢၼ်ႈပၢင်ၵျႃႇလေႃႉ တႄႇဢဝ်မိူဝ်ႈဝၼ်းထီႉ 19 လိူၼ်မၢတ်ႉၶျ် ပီ 2015 ယၢမ်းႁူဝ်ၶမ်ႈ 17 မူင်း 30 မိတ်ႉ တေႃႇထိုင်မိူဝ်ႈပူၼ်ႉမႃး ဝၼ်းထီႉ 20 လိူၼ်မၢတ်ႉၶျ် ပီ 2015 ယၢမ်းၵၢင်ၼႂ် 11 မူင်း ၸင်ႇပွႆႇပၼ်ပူၼ်ႉၵႂႃႇ ဝႃႈၸိူင်ႉၼႆ။ ၵႃးၸိူဝ်းဢၼ်လုၵ်ႉလႃႈသဵဝ်ႈ သႅၼ်ဝီ ၵူတ်ႉၶၢႆ တေပူၼ်ႉၵႂႃႇ 115 လၵ်း မူႇၸေႊလႄႈ ၼမ်ႉၶမ်း ၸိူဝ်းၼၼ်ႉၼႆၵေႃႈ လႆႈထုၵ်ႇႁႄႉၵိုတ်းဝႆႉမိူၼ်ၵၼ်။ ၵူၼ်းမိူင်းလႆႈမီးလွင်ႈၵိၼ်းၸႂ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵိၼ်ယႅမ်ႉလႄႈ တီႈၼွၼ်းၸိူဝ်းၼႆႉၼႆဢေႃႈ။ မိူဝ်ႈပူၼ်ႉမႃး ဝၼ်းထီႉ 20 လိူၼ်မၢတ်ႉၶျ် ပီ 2015 သိုၵ်းမၢၼ်ႈလႄႈတင်း ၸုမ်းၸၢဝ်းၶိူဝ်း ဢၼ်ဢမ်ႇႁူႉၸၵ်းၸုမ်း လႆႈပဵၼ်ပၢင်တိုၵ်းယိုဝ်းၵၼ် ၼႂ်းၵႄႈၵၢင် မေႃႈတွင်းလႄႈ ၼမ်ႉၽၵ်းၵႃ ႁိမ်းၸမ်သဵၼ်ႈတၢင်းလူင် မူႇၸေႊ 115 လၵ်း ၵူတ်ႉၶၢႆ။ ယွၼ်ႉၼၼ်လႄႈ ပိူဝ်ႈတႃႇၵူၼ်းမိူင်း တေမီးလွင်ႈႁူမ်ႇလူမ်ႈလီငၢမ်းၼၼ်ႉ တပ်ႉသိုၵ်းၸိူဝ်ႉၸၢတ်ႈတဢၢင်းပူၵ်းပွႆႇ TNLA ၸင်ႇလႆႈႁႄႉၵိုတ်းလူတ်ႉၵႂႃႇမႃး ဝႃႈၸိူင်ႉၼႆ။ တီႈတပ်ႉသိုၵ်းတဢၢင်း TNLA ႁႄႉၵိုတ်းၵႃးၵူၼ်းမိူင်းၼၼ်ႉ ပဵၼ်ၼႃႈတီႈတပ်ႉမႁႃႇသီႇ ၶွင်တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA သေ ပဵၼ်ဢွင်ႈတီႈတပ်ႉသိုၵ်းတဢၢင်း TNLA တူင်ႉၼိုင်ဝႆႉမိူၼ်ၵၼ် ဝႃႈၸိူင်ႉၼႆ။ ၵဵဝ်ႇၵပ်းလူၺ်ႈပၼ်ႁႃၼႂ်းပၢင်တိုၵ်းၼႆႉသေ မိူဝ်ႈပူၼ်ႉမႃး ဝၼ်းထီႉ 18 လိူၼ်မၢတ်ႉၶျ် ပီ 2015 ၽၢႆႇတပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉၵေႃႈ ယင်းတိုၵ်ႉသိုပ်ႇၽိူမ်ႉႁႅင်းသိုၵ်း လေႃႇတိုၵ်း တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉ ၵူႈၸၢဝ်းၶိူဝ်းမိူင်းမၢၼ်ႈ MNDAA ၼႂ်းၼႃႈလိၼ်ဢုပ်ႉပိူင်ႇၽွင်းငမ်းတူဝ်ၵဝ်ႇ ၵူဝ်းၵၢင်ႉၼၼ်ႉယူႇ ၶိူဝ်းၶိူဝ်းယႂ်ႇယႂ်ႇ။ ၵမ်ႈၼမ်ၵေႃႈ ၽၢႆႇတပ်ႉသိုၵ်းမၢၼ်ႈ ၸႂ်ႉတိုဝ်းၶိူင်ႈမိၼ်သေ တိုၵ်းယိုဝ်းလူင်းၸူး ၸုမ်းၵူဝ်းၵၢင်ႉ MNDAA ဝႃႈၸိူင်ႉၼႆ။ ဢူးထုၼ်းမျၢတ်ႈလိၼ်း ၽူႈတၢင်လၢတ်ႈ MNDAA လၢတ်ႈၵႂႃႇဝႃႈ မၢၵ်ႇလူင်ႁိူဝ်းမိၼ် တိုၵ်းသိုၵ်းမၢၼ်ႈ ယိုဝ်းတူၵ်းၺႃးၼႂ်းဝၢၼ်ႈၵူၼ်းသေ လင်ႁိူၼ်းၸိူဝ်းၼၼ်ႉၼႆၵေႃႈ လႆႈလူႉၵွႆတင်းၼမ်။ ၵူၺ်းၵႃႈ ၸွင်ႇတုမ်ႉတိူဝ်ႉပႃးၵူၼ်းဝၢၼ်ႈၼႆၼၼ်ႉတႄႉ ပႆႇလႆႈႁူႉႁၼ်ၸွမ်း ဝႃႈၸိူင်ႉၼႆ။ ပၢင်တိုၵ်းၵႄႈၵၢင် တပ်ႉသိုၵ်းလူင်ပွင်ၸိုင်ႈမၢၼ်ႈလႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၼႂ်းဝူင်ႈဝၢင်းၼႆႉၼႆၵေႃႈ ႁၢဝ်ႈႁႅင်းဝႆႉ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ သွင်ၽၢႆႇမီးလွင်ႈမၢတ်ႇၸဵပ်းလူႉတၢႆၼမ်မိူၼ်ၵၼ်။ ၵမ်ႈၼမ်တႄႉ ပဵၼ်ၽၢႆႇသိုၵ်းမၢၼ်ႈ ၽၢႆႇၽူႈမီးၸၼ်ႉသိုၵ်းမၢၼ်ႈ ၸိူဝ်းလႆႈတၢႆ ၼႂ်းပၢင်တိုၵ်း ၵူဝ်းၵၢင်ႉၼၼ်ႉၼႆၵေႃႈ လႆႈဢဝ်ႁိူဝ်းမိၼ်သေ တေႃႉတၢင်ႇၵႂႃႇလူးၵွၼ်ႇ ဝႃႈၸိူင်ႉၼႆ။ လွင်ႈလူင်ပွင်ၸိုင်ႈမိူင်းၶႄႇ ၸႂ်ႉႁႂ်ႈမိူင်းမၢၼ်ႈ သၢႆႈတႅၼ်းပၼ်ၶိုၼ်း လွင်ႈမၢၵ်ႇႁိူဝ်းမိၼ်တိုၵ်းသိုၵ်းမၢၼ်ႈ ယိုဝ်းၶဝ်ႈၼႂ်းမိူင်းၶႄႇသေ တႅၵ်ႇတိူဝ်ႉၺႃးၵူၼ်းမိူင်းၶႄႇတၢႆႁႃႈၵေႃႉ ၼိုင်ႈၵေႃႉလႂ် တေလႆႈသၢႆႈတႅၼ်းပၼ် ငိုၼ်းဢမေႇရိၵၢၼ်ႇ 11,000 တေႃႇလႃႇပၢႆၼၼ်ႉ ဢမ်ႇၸႂ်ႈလွင်ႈတႄႉၼႆ ၽွင်းလူင်ၽၢႆႇပိုၼ်ၽၢဝ်ႇမိူင်းမၢၼ်ႈ ဢူးယေးထုတ်ႉ လၢတ်ႈၵႂႃႇၸိူင်ႉၼင်ႇၼႆ။